ၸၢႆးၼုမ်ႇတတ်းဢဝ်တူၼ်ႈမႆႉတၵ်ႉၶဵၼ်းမႃးႁဵတ်းႁိူဝ်း လႄႈ ၵမ်းၼၼ်ႉ ဢၼ်ပဵၼ်ဝိၺိၺ်ႇလိုၵ်ႉလပ်ႉၵေႃႈ ၸင်ႇလႆႈပေႃႇတူဝ်ဢွၵ်ႇမႃး လႄႈ ၵၢၼ်ဢွၵ်ႇၶၢဝ်းတၢင်းၸွမ်းႁႃမွၵ်ႇမႆႉတၵ်ႉၶဵၼ်းၶမ်း ၼႂ်းဢပုမ်ႇၼၼ်ႉ လႄႈ ၵၢၼ်ဢွၵ်ႇၶၢဝ်းတၢင်း ယိင်းသၢဝ်ၼၵႃး လႄႈ လုၵ်ႈဢွၼ်ႇယိင်းလိုၵ်ႉလပ်ႉ လႄႈတင်း ၸၢႆးၼုမ်ႇၵေႃႉၼႆႉ တေပဵၼ်ၸိူင်ႉႁိုဝ်လၢႆလၢႆၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၼႃးၶီးၼီး လိၶိတ်ႉၼၵ်ႉ လႄႈ ငဝ်းတူၼ်ႈမႆႉတၵ်ႉၶဵၼ်း။ ၼႂ်းမူႇဝၢၼ်ႈလဵၵ်ႉလဵၵ်ႉဢွၼ်ႇ တီႈႁိမ်းၽင်ႇၼမ်ႉတီႈၼိုင်ႈ ၸင်ႇလႆႈမီးမေႃပဵၼ်ၵူၼ်းၸႂ်လီ ၵူၼ်းဝၢၼ်ႈၶဝ်ႁွင်ႉၸိုဝ်ႈမၼ်းဝႃႈ မေႃမူၼ်း။ လႄႈ မေႃမူၼ်းၼႆႉ တေယူႇတီႈၼႂ်းႁိူၼ်းၶႃးလဵၵ်ႉလဵၵ်ႉဢွၼ်ႇ ဢၼ်မီးတူၼ်ႈယႃႈယႃသမ်ႇပေႃးႁွပ်ႈႁိူၼ်းမၼ်း။ လႄႈ ယႃႈယႃၸိူဝ်းၼႆႉၵေႃႈ မၼ်းတေဢဝ်ယူတ်းယႃပၼ်ၵူၼ်းဝၢၼ်ႈၸိူဝ်းဢၼ်ပဵၼ်တၢင်းပဵၼ်။ လႄႈ လိူဝ်သေၼၼ်ႉဢမ်ႇၵႃး မေႃမူၼ်းၼႆႉၵေႃႈ လႆႈလဵင်ႉလူပႃးလုၵ်ႈမၼ်း ဢၼ်ပဵၼ်ၽႃၽႄသွင်ၵေႃႉ ၵွပ်ႈပိူဝ်ႈဝႃႈ မေးမၼ်းလႆႈတၢႆၵႂႃႇ ၸဵမ်မိူဝ်ႈမၼ်းၵိူတ်ႇလုၵ်ႈမၼ်းမႃး။ လႄႈ ဢၼ်ပဵၼ်မေႃမူၼ်းၼႆႉၵေႃႈ ဢမ်ႇတွၼ်ႉယွမ်းသုမ်းသင် မၼ်းၵေႃႈၶတ်းၸႂ်တူၺ်းထိုင်လုမ်းလႃးလုၵ်ႈမၼ်းတင်းသွင် လႄႈ သွၼ်ပၼ်ၵၢၼ်ႁဵၼ်းႁူႉ ၵၢၼ်ပဵၼ်မေႃယႃ။ လႄႈ မိူဝ်ႈဢၼ်လိူၼ်လႄႈတင်းလၢဝ်ၵေႃႈ ယႂ်ႇပဵၼ်သၢဝ်မႃးယဝ်ႉၵေႃႈ ပဵၼ်သၢဝ်ဢၼ်ႁၢင်ႈလီသေဢမ်ႇၵႃး ပဵၼ်ၵူၼ်းၼၼ်ႉၼမ်ႉၸႂ်လီ လႄႈ တေၸွႆႈဢၼ်ၵၼ်ႁႃယႃႈယႃသေ ယူတ်းယႃပၼ်ၵူၼ်းတီႈၼႂ်းမူႇဝၢၼ်ႈၼႆႉယူႇတႃႇသေႇ။ ၵူၺ်းၵႃႈ မီးယူႇမိူဝ်ႈဝၼ်းၼိုင်ႈ မိူဝ်ႈဢၼ်ပေႃႈၵႃႉၵေႃႉၼိုင်ႈ ၵႂႃႇၵႃႉႁိူဝ်းသေ ပွၵ်ႈမႃးၶိုၼ်း လႄႈ ဢဝ်ယေႃးၵႃႇပႅၵ်ႇပိူင်ႈမႃးထိုင်တီႈၼႆႈ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၶဝ်သၢမ်ၵေႃႉပေႃႈလုၵ်ႈၵေႃႈ ဢွၼ်ၵၼ်ၸွႆႈယူတ်းယႃ ထိုင်တီႈဢၼ်ပဵၼ်မေႃမူၼ်းၼႆႉၵေႃႈ လႆႈၸပ်းတၢင်းပဵၼ် လႄႈ ဢၼ်ပဵၼ်လိူၼ်လႄႈလၢဝ်ၵေႃႈ ၸႂ်လႆႈဢွၼ်ၵၼ်လုမ်းလႃးၵေႃႉပဵၼ်ပေႃႈသေဢမ်ႇၵႃး တေလႆႈၸွႆႈယူတ်းယႃပႃးၵူၼ်းတီႈၼႂ်းမူႇဝၢၼ်ႈ။ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈယႃႈယႃၸိူဝ်းၶဝ်လႆႈမူတ်းသဵင်ႈၵႂႃႇသေ လႄႈ ၵမ်းၼၼ်ႉ ဢၼ်ပဵၼ်လိူၼ်လႄႈလၢဝ်ၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် တေၵႂႃႇႁႃတီႈၼႂ်းပႃႇထိူၼ်ႇ။ တႄႉသမ်ႉဝႃႈ မေႃမူၼ်းၼႆႉ တေၶတ်းၸႂ်ႁၢမ်ႈသီးသေတႃႉ ၵွပ်ႈပိူဝ်ႈၶႃတင်းသွင် မီးၼမ်ႉၸႂ်ၶႂ်ႈၸွႆႈထႅမ်ၵူၼ်းတီႈၼႂ်းမူႇဝၢၼ်ႈ ဢၼ်တိုၵ်ႉၸပ်းတၢင်းပဵၼ်။ ၶႃၵေႃႈ ၸင်ႇလႆႈဢွၼ်ၵၼ်ၶိုၼ်ႈလွႆၵႂႃႇသေ ဢွၼ်ၵၼ်ၵႂႃႇႁႃၵဵပ်းယႃႈယႃ ပိူဝ်ႈတႃႇတေမႃးၸွႆႈထႅမ်ၵူၼ်းဝၢၼ်ႈ။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမီးၵိုင်ႉၵၢင်ႉ ၽေးသၽႃႇဝ ၵွပ်ႈပိူဝ်ႈဝႃႈ ၵိုင်ႉၵၢင်ႉမီးၽႃႉငိုပ်ႈသုမ်ႇၵုမ်ႈလပ်းသိင်ႇမႃးသေ ၶႃသွင်ၵေႃႉပီႈၼွင်ႉၵေႃႈ ၸင်ႇလႆႈဢွၼ်ၵၼ်ၶတ်းၸႂ်လူင်းလွႆမႃးႁႂ်ႈဝႆး။ ၵူၺ်းၵႃႈဝႃႈ ၵၢမ်ႇၸႃႇတႃႇၵေႃႈ ႁဵတ်းႁၢႆႉတီႈၼိူဝ်ၶႃ ဢၼ်ပဵၼ်ၼမ်ႉလူင်ၵေႃႈ ၸင်ႇလႆႈလုၵ်ႉတီႈၼိူဝ်လွႆၼၼ်ႉသေ မႃးၽတ်ႉဢဝ်ၶႃသွင်ၵေႃႉပီႈၼွင်ႉ လႆႈတူၵ်းလွႆၵႂႃႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၶႃသွင်ၵေႃႉပီႈၼွင်ႉၵေႃႈ ၸင်ႇလႆႈလူင်းၵႂႃႇၼွၼ်းဝႆႉယူႇတီႈငဝ်ႈမႆႉတၶဵၼ်းသွင်တူၼ်ႈ ဢၼ်ၵူႈၵၼ်ဝႆႉယူႇၼၼ်ႉသေ ၶႃသွင်ၵေႃႉပီႈၼွင်ႉ လႆႈတၢင်းၸဵပ်းဝၢတ်ႇၼၵ်းၼႃ ထိုင်တီႈပေႃးလုၵ်ႉဢမ်ႇလႆႈ။ လႄႈ ၶႃသွင်ၵေႃႉပီႈၼွင်ႉၵေႃႈ ၸင်ႇလႆႈၸႂ်ႉႁႅင်းပွၵ်ႈလိုၼ်းသုတ်း ဢၼ်ၵိုတ်းလိူဝ်ယူႇၼၼ်ႉသေ ၵၢၼ်းၵႂႃႇႁႃၵၼ်သေ ထိုင်လူမ်းထူၺ်ႈၸႂ်ပွၵ်ႈလိုၼ်းသုတ်းၶႃတင်းသွင်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈတူၼ်ႈမႆႉတၶဵၼ်းၼႆႉၵေႃႈ ၸင်ႇလႆႈၽုတ်းတူဝ်ဢွၵ်ႇမႃးသေ ႁၼ်ထိုင်ဝႃႈ ၶႃတင်းသွင်ၼႆႉ ပဵၼ်ၵူၼ်းမီးၼမ်ႉၸႂ်လီ။ လႄႈ ၵမ်းၼၼ်ႉၵေႃႈ ၸင်ႇဢဝ်မီးယဵၼ်ၶႃသွင်ၵေႃႉပီႈၼွင်ႉ လိူၼ်လႄႈလၢဝ်ၼႆႉ လႆႈယူႇပႂ်ႉတီႈၼႂ်းပႃႇထိူၼ်ႇသေ ပဵၼ်ၽီမႆႉတၶဵၼ်းၼႆႉ ၸွမ်းၵၼ်ယူႇယဝ်ႉ။ လႄႈ ၽၢႆႇတၢင်းမေႃမူၼ်း ဢၼ်ယူႇတီႈႁိူၼ်းၼၼ်ႉၵေႃႈ မိူဝ်ႈၽွင်းႁၼ်ၽူၼ်လူင်တူၵ်းမႃးႁၢတ်ႇယႂ်ႇၸိူင်ႉၼႆ မႆႈၸႂ်ၼိူဝ်လုၵ်ႈမၼ်းတင်းသွင်။ လႄႈ ဢၼ်ပဵၼ်မေႃမူၼ်းၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇ ၵွပ်ႈပိူဝ်ႈၸိုပ်ႈၸပ်းတၢင်းပဵၼ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽူၼ်ၵေႃႈ ၸင်ႇလႆႈႁိူတ်ႇၵႂႃႇတၢင်းႁိုင်ယဝ်ႉသေ လုၵ်ႈသၢဝ်မၼ်းၵေႃႈ ဢမ်ႇပွၵ်ႈမႃး။ မေႃမူၼ်းၵေႃႈ ၸင်ႇလႆႈပဵၼ်ဢၼ်မႆႈၸႂ် လႄႈ ၸင်ႇလႆႈဢွၼ်ၵၼ်ၵႂႃႇၸူဝ်းဢဝ်ၵူၼ်းဝၢၼ်ႈသေလႄႈ ပိူဝ်ႈတႃႇတေၵႂႃႇၶႂ်ႈႁႃလုၵ်ႈမၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်မေႃမူၼ်းလႄႈၵူၼ်းဝၢၼ်ႈၵေႃႈ ၸင်ႇလႆႈမႃးထူပ်းႁၼ်လုၵ်ႈသၢဝ်မၼ်းတင်းသွင် ဢၼ်ၼွၼ်းဝႆႉယူႇသေ ဢမ်ႇမီးၸႂ်ယဝ်ႉၼၼ်ႉ။ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈမေႃမူၼ်းၼႆႉ လႆႈတိူဝ်ႉၸႂ်ႁွင်ႉႁႆႈဢွၵ်ႇမႃး လႄႈ လႅၼ်ႈၶဝ်ႈၵႂႃႇၵွတ်ႇ ဢၼ်ပဵၼ်ၶၢပ်ႈတူဝ်လုၵ်ႈမၼ်းတင်းသွင် ဢၼ်ၵတ်းငၢၼ်းငၢၼ်းဝႆႉယူႇၼၼ်ႉသေ လႄႈ တီႈႁိမ်းတူဝ်ၶႃတင်းသွင်ၼၼ်ႉၵေႃႈ တေမီးသႃႉတူၼ်ႈယႃႈယႃ ပိူဝ်ႈတႃႇတေမိူဝ်းယူတ်းယႃၵူၼ်းဝၢၼ်ႈ။ လႄႈ ဢၼ်ပဵၼ်မေႃမူၼ်းလႄႈၵူၼ်းဝၢၼ်ႈၵေႃႈ ၸင်ႇလႆႈငိၼ်းတိူဝ်ႉၸႂ်တႄႉတႄႉ။ လႄႈ ၵမ်းၼၼ်ႉ ၶဝ်ၵေႃႈ ၸင်ႇလႆႈၽင် ဢၼ်ပဵၼ်ၶၢပ်ႈတူဝ်လိူၼ်လႄႈလၢဝ် တီႈငဝ်ႈမႆႉတၶဵၼ်းသွင်ဢၼ်ၼႆႉသေ မေႃမူၼ်းၵေႃႈ ၸင်ႇလႆႈဢဝ်ယႃႈယႃ ဢၼ်ၶႃသွင်ၵေႃႉပီႈၼွင်ႉ တင်ႈၸႂ်ၵဵပ်းမႃးၼၼ်ႉသေ မိူဝ်းယူတ်းယႃပၼ်ၵူၼ်းတီႈၼႂ်းမူႇဝၢၼ်ႈ ၸွမ်းၼင်ႇလွင်ႈတင်ႈၸႂ်ၶႃသွင်ၵေႃႉပီႈၼွင်ႉ။ လႄႈ ဝၢႆးသေၼၼ်ႉဢမ်ႇႁိုင် ဢၼ်ပဵၼ်မေႃမူၼ်းၵေႃႈ ၸင်ႇလႆႈတၢႆၽၢတ်ႇၵႂႃႇထႅင်ႈသေ ၶၢဝ်းတၢင်းၵေႃႈ ၸင်ႇလႆႈပူၼ်ႉၵႂႃႇႁိုင်။ လႄႈပူၼ်ႉမႃးထိုင် 100 ပီ လႄႈၵမ်းၼၼ်ႉၵေႃႈ ဢၼ်ပဵၼ်လွင်ႈတူၼ်ႈမႆႉတၵ်ႉၶဵၼ်းၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်ဢပုမ်ႇသေ ၵႆႉၶႆႈၼႄၵၼ်မႃးယူႇတႃႇသေႇ။ လႄႈၵမ်းၼႆႉၵေႃႈ ၸင်ႇလႆႈထိုင်မႃးထႅင်ႈပၢၼ်ၼိုင်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢႆႇလင်လွႆၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်မူႇဝၢၼ်ႈဢၼ်ႁိူဝ်ႈႁိူင်း လႄႈတီႈၼႂ်းမူႇဝၢၼ်ႈၼၼ်ႉၵေႃႈ ၸင်ႇလႆႈမီးၸၢႆးတုၵ်ႉၵတႃႇဢွၼ်ႇၵေႃႉၼိုင်ႈ မီးၸိုဝ်ႈဝႃႈထိတ်ႉၼႆသေ ထိတ်ႉၼႆႉပဵၼ်ၵူၼ်းၽၢၼ်ဢွၼ်ႇသေ ဢမ်ႇမီးပီႈမီးၼွင်ႉ လႄႈမီးၸိူဝ်ႉၶိူဝ်း တေႁႃၸၢင်ႈၵိၼ်ၸၢင်ႈၵိၼ်ငႃႈပိူၼ်ႈသေ လဵင်ႉတွင်ႉလဵင်ႉသႆႈမၼ်း ႁဵတ်းၼႆယူႇတႃႇသေႇ။ မၢင်ပွၵ်ႈမၢင်လႂ်ၵေႃႈ တေၵႂႃႇၵိၼ်ၸၢင်ႈမႅၵ်ႇၶူဝ်းၶွင်ပိူၼ်ႈ တီႈၼႂ်းၵၢတ်ႇသေ ၼင်ႇႁိုဝ်တေလႆႈငိုၼ်းမႃး ပိူဝ်ႈတႃႇတေပေႃးလဵင်ႉၸႂ်ၵႂႃႇဝၼ်းလႂ်ဝၼ်းၼၼ်ႉ။ ၵူၺ်းၵႃႈ မီးယူႇဝၼ်းၼိုင်ႈ ဢၼ်ပဵၼ်လွင်ႈပၢႆးဝူၼ်ႉလီလီၵေႃႈ ၽုတ်းဢွၵ်ႇမႃးတီႈၼႂ်းႁူဝ်ၶွင်ၸၢႆးထိတ်ႉသေ ၸၢႆးထိတ်ႉဝူၼ်ႉဝႃႈ ပေႃးဢဝ်မၢၵ်ႇမႆႉဢၼ်ႁႃယၢပ်ႇတီႈမူႇဝၢၼ်ႈၼႆႉသေ ၵႂႃႇၶၢႆလႆႈၼႂ်းမိူင်း ပေႃးဝႃႈၼႆၸိုင် ၵူၼ်းတေဢွၼ်ၵၼ်ၸူမ်းသိုဝ်ႉ။ ၵူၺ်းၵႃႈ မိူဝ်ႈလဵဝ် ပၼ်ႁႃယူႇလွင်ႈၼိုင်ႈၼႆႉတႄႉ ၵွပ်ႈပိူဝ်ႈဝႃႈ ဢမ်ႇမီးႁိူဝ်းတႃႇတေတၢင်ႇမၢၵ်ႇမႆႉၸိူဝ်းၼႆႉၵႂႃႇၼႆသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်ၶူဝ်းၶွင်သေ လတ်းၶဝ်ႈတီႈၼႂ်းပႃႇထိူၼ်ႇယဝ်ႉ ပိူဝ်ႈတႃႇတေၵႂႃႇႁႃတတ်းမႆႉမႃးႁဵတ်းႁိူဝ်း။ လႄႈဢၼ်ပဵၼ်ၸၢႆးထိတ်ႉၵေႃႈ ပႆၵႂႃႇပႆမႃးယူႇတီႈၼႂ်းပႃႇထိူၼ်ႇၼႆႉသေ ၸင်ႇလႆႈမႃးထူပ်းႁၼ် ဢၼ်ပဵၼ်တူၼ်ႈမႆႉတၵ်ႉၶဵၼ်းသွင်တူၼ်ႈ ၶိုၼ်ႈႁိမ်းၵၼ်ဝႆႉသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် တေယွၼ်းဢဝ်တူၼ်ႈမႆႉတၵ်ႉၶဵၼ်းတူၼ်ႈၼႆႉၵႂႃႇႁဵတ်းႁိူဝ်း။ လႄႈၵမ်းၼၼ်ႉၵေႃႈ ၸင်ႇလႆႈမႃးၵၢဝ်ႇထိုင်ၸဝ်ႈၽီမႆႉသေ လႄႈမိူဝ်ႈႁဵတ်းၵူႈၸိူဝ်ႉၵူႈလွင်ႈၶႅမ်ႉလႅပ်ႈယဝ်ႉၵေႃႈ ၸင်ႇဝူၼ်ႉတေတတ်း လူၺ်ႈတီႈဢမ်ႇႁူႉဝႃႈ ပိုၼ်းပဵၼ်မႃးၶွင်တူၼ်ႈမႆႉတၵ်ႉၶဵၼ်းသွင်တူၼ်ႈၼႆႉ ပဵၼ်မႃးၸိူင်ႉႁိုဝ်။ လႄႈၵမ်းၼၼ်ႉ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈတတ်းဢဝ်တူၼ်ႈမႆႉတၵ်ႉၶဵၼ်းတူၼ်ႈၼႆႉသေ လၢၵ်ႈမိူဝ်းထိုင်တီႈႁိူၼ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈၶတ်းၸႂ်ႁဵတ်းႁိူဝ်းမၼ်း ၶၢဝ်းတၢင်းယူႇလၢႆလိူၼ်။ လႄႈၵမ်းၼၼ်ႉၵေႃႈ လွင်ႈဢွင်ႇမၢၼ်ၵေႃႈ ၸင်ႇလႆႈပဵၼ်မႃး။ ၸၢႆးထိတ်ႉၼႆႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ် ၶူဝ်းႁႆႈၶူဝ်းသူၼ် ဢၼ်မီးယူႇတီႈမူႇဝၢၼ်ႈၼႆႉသေ ပိူဝ်ႈတႃႇတေၵႂႃႇၶၢႆပၼ်ၵူၼ်းတီႈၼႂ်းမိူင်း။ ၵူၺ်းၵႃႈ မိူဝ်ႈၽွင်းႁူဝ်ၶမ်ႈ ၶမ်ႈၼၼ်ႉၵေႃႈ ၸင်ႇလႆႈမီးယိင်းသၢဝ်ၵေႃႉၼိုင်ႈ ၽုတ်းဢွၵ်ႇမႃးသေ ပဵၼ်ၼၢင်းၽီတူၼ်ႈမႆႉတၵ်ႉၶဵၼ်းၼႆႉ လႄႈမုင်ႈတူၺ်းဢၼ်ပဵၼ်ၸၢႆးထိတ်ႉၼၼ်ႉ လူၺ်ႈလွင်ႈဢၼ်ၸႂ်ယိၼ်းဢေးလူ။ ၵွပ်ႈပိူဝ်ႈဝႃႈ ထိတ်ႉၼႆႉပဵၼ်ၵူၼ်းၶတ်းၸႂ် လႄႈတင်းယိူင်းဢၢၼ်းဢၼ်ႁၢင်ႈလီ လႄႈဢၼ်ပဵၼ်လၢဝ်ၼႆႉၵေႃႈ ဢမ်ႇဝူၼ်ႉတႃႇတေၶတ်းၶႂၢင် လႄႈၸင်ႇလႆႈမႃးပႂ်ႉယူႇတီႈၼႂ်းႁိူဝ်း ဢၼ်ၸၢႆးထိတ်ႉႁၢင်ႈႁႅၼ်းဝႆႉၼႆႉသေ တေႃႇထိုင်ၵၢင်ၼႂ်မိူင်းလႅင်း။ လႄႈမိူဝ်ႈယၢမ်းဢၼ်ၵၢင်ၼႂ်မိူင်းလႅင်း ၽႃႉပၢင်ႇ ၸၢႆးထိတ်ႉတိုၼ်ႇမႃးသေ လူၺ်ႈတၢင်းၸူမ်းသိူဝ်းၼၼ်ႉၵေႃႈ ၸင်ႇလႆႈပႆမႃးၸူးႁိူဝ်း။ ၵူၺ်းၵႃႈ လႆႈႁၼ်မီးယိင်းသၢဝ်ၵေႃႉၼိုင်ႈ မႃးၼင်ႈပႂ်ႉယူႇတီႈၼိူဝ်ႁိူဝ်း။ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈမႆႈၸႂ်ဝႃႈ တေပဵၼ်ၵူၼ်းၵႂၢင်တၢင်းမႃးႁိုဝ် ဢမ်ႇၼၼ်ၵေႃႈ ဢၼ်တေမႃးလၵ်ႉဢဝ်ႁိူဝ်းမၼ်း။ ၵမ်းၼၼ်ႉ ဢၼ်ပဵၼ်ၸၢႆးထိတ်ႉၵႂႃႇတွင်ႈထၢမ် ဢၼ်ပဵၼ်လၢဝ်ၵေႃႈ ၸင်ႇလၢတ်ႈဝႃႈ တေယွၼ်းၵႂႃႇၸွမ်းၸွင်ႇလႆႈႁိုဝ်ၼႆသေ ၸၢႆးထိတ်ႉၵေႃႈဝူၼ်ႉဝႃႈ လၢဝ်ၼႆႉၶႄႉတေပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈႁိုဝ် လႄႈၵႂၢင်တၢင်းမႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈယွမ်းႁႂ်ႈလၢဝ်ၼႆႉၵႂႃႇၸွမ်းမၼ်း လႄႈၶႃတင်းသွင်ၵေႃႈ ၸင်ႇလႆႈမႃးထိုင်တီႈၼႂ်းမိူင်း။ လႄႈမိူဝ်ႈမႃးထိုင်တီႈတႃႈႁိူဝ်းမိူင်းလူင်ယဝ်ႉၵေႃႈ ၶႃတင်းသွင်ၵေႃႈ ၸင်ႇလႆႈဢဝ်မၢၵ်ႇမႆႉတီႈၼႂ်းပႃႇထိူၼ်ႇ ဢၼ်ႁႃယၢပ်ႇၸိူဝ်းၼၼ်ႉသေ မႃးထၢမ်ၶၢႆပၼ်ပိူၼ်ႈ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်တၢင်းၶၢႆ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၶၢႆလီၼႃႇသေ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်ၸူမ်းသိုဝ်ႉ။ လႄႈၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၼႃႈၵၢၼ်ၶွင်ၸၢႆးထိတ်ႉၼႆႉ ၶိုၼ်ႈယႂ်ႇသေ ၸၢႆးထိတ်ႉႁဵတ်းႁိူၼ်းဢၼ်ၵႂၢင်ႈယႂ်ႇ လႄႈၽုၵ်ႇၽၵ်းၽုၵ်ႇယိူဝ်ႈဢၼ်ၶိုၵ်ႉၶႅမ်ႉမႃးၼမ်လိူဝ်သေၵဝ်ႇ။ လႄႈမိူဝ်ႈၽွင်းဢၼ်ၵၢၼ်ၵူႈၸိူဝ်ႉၵူႈလွင်ႈၶႅမ်ႉလႅပ်ႈၼၼ်ႉၵေႃႈ တေမီးလၢဝ် ဢၼ်ယူႇတီႈႁိမ်းၶၢင်ႈၶၢင်ႈမၼ်းယူႇတႃႇသေႇသေ ပၼ်ႁႅင်းၸႂ်မၼ်းယူႇတႃႇသေႇၼၼ်ႉ။ လႄႈမိူဝ်ႈဢၼ်ၶၢဝ်းယၢမ်းႁိုင်ၵႂႃႇ ဢၼ်ပဵၼ်လၢဝ်ၵေႃႈ ၸင်ႇဢမ်ႇဢၢၼ်းသိူင်ႇသိမ်း ၵွပ်ႈပိူဝ်ႈမၼ်းႁူႉလႆႈဝႃႈ တၢင်းႁၵ်ႉၽီလႄႈၵူၼ်း ဢမ်ႇၸၢင်ႈယူႇႁူမ်ႈၵၼ်။ လႄႈၵမ်းၼၼ်ႉ ဢၼ်ပဵၼ်လၢဝ်ၵေႃႈ ၸင်ႇလႆႈဢၢၼ်းလၢတ်ႈၼႄလွင်ႈတႄႉ ဢွၼ်ဢဝ်ထိတ်ႉၼႆႉ ၶိုၼ်ႈၵႂႃႇတီႈၼိူဝ်လွႆသေ ၵႂႃႇႁႃတီႈတူၼ်ႈမႆႉတၵ်ႉၶဵၼ်းသွင်တူၼ်ႈ ၵိုတ်းလိူဝ်တူၼ်ႈလဵဝ်ၵူၺ်း လႄႈတေႃႇပုတ်းၵူၺ်းၼၼ်ႉ။ လႄႈၵမ်းၼၼ်ႉ လၢဝ်ၵေႃႈ ၸင်ႇလႆႈလၢတ်ႈၼႄလွင်ႈတႄႉဝႃႈ မၼ်းပဵၼ်ၼၢင်းတၵ်ႉၶဵၼ်း ယူႇတီႈၼႂ်းမႆႉၼႆႉသေ ၵမ်းၼၼ်ႉၵေႃႈ ၸင်ႇလႆႈယွၼ်းသူးႁႂ်ႈထိတ်ႉၼႆႉ ၵႂႃႇတႄႇၼႃႈႁိူၼ်းၸွမ်း ၵူၼ်းယိင်းတႄႉတႄႉ ဢၼ်ပဵၼ်ၵူၼ်းလႄႈ မီးသၢႆၸႂ်ၼႆသေ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ထိတ်ႉလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၵွပ်ႈပိူဝ်ႈမၼ်းၸၢႆးပဵၼ်ၵူၼ်းဢၼ်ၵူဝ်ၽီလႄႈ ၸင်ႇႁဵတ်းႁႂ်ႈမၼ်းလႆႈၸုၵ်းၶႅင်ယူႇတီႈၵဝ်ႇသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈႁူႉတူဝ်ၶိုၼ်ႈမႃးသေ လႄႈ ၵမ်းၼၼ်ႉ ၼမ်ႉတႃမႆႈၸင်ႇလႆႈယိင်ႈလူင်းမႃး ၸွမ်းၵႅင်ႈသွင်ၽၢႆႇသေ လႄႈ ၵမ်းၼၼ်ႉ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈႁွင်ႉႁႆႈလႄႈ တုၵ်းယွၼ်းႁႂ်ႈဢၼ်ပဵၼ်လၢဝ်ၼႆႉ ဢွၵ်ႇမႃးႁႃမၼ်းၶိုၼ်း လႄႈ ဢၼ်ပဵၼ်ၸၢႆးထိတ်ႉၼႆႉၵေႃႈ ဢမ်ႇပဵၼ်ယူႇ ဢမ်ႇပဵၼ်သဝ်း တေမႆႈၸႂ်သေ ပိူဝ်ႈတႃႇတေၸွမ်းသွၵ်ႈႁႃလၢဝ်ၼၼ်ႉယူႇတႃႇသေႇ လႄႈ တႄႇဢဝ်မိူဝ်ႈၼၼ်ႉမႃး ဢၼ်ပဵၼ်ၸၢႆးထိတ်ႉၼႆႉ တႅၵ်ႈသမ်ႉဝႃႈတေမီးငိုၼ်းသေတႃႉၵေႃႈ ၽဝဢွၼ်ႇမၼ်း မိူၼ်ၼင်ႇဝႃႈဢမ်ႇတဵမ်ထူၼ်ႈ။ ၵူႈဝၼ်းဝၼ်း ထိတ်ႉၼႆႉၵေႃႈ တေမႃးႁႃတီႈတူၼ်ႈမႆႉတၵ်ႉၶဵၼ်းလူင်ၼႆႉသေ မႃးဢွၼ်ႇဝွၼ်းတုၵ်းယွၼ်းႁႂ်ႈဢၼ်ပဵၼ်လၢဝ်ၼႆႉ ဢွၵ်ႇမႃးႁႃမၼ်းၶိုၼ်း လႄႈ မႃးၸႂ်ႉၸၢတ်ႈပၢၼ်ယူႇႁူမ်ႈၸွမ်းမၼ်းၶိုၼ်းၼႆသေ ၵူၺ်းၵႃႈဝႃႈ ဢမ်ႇတွၼ်ႉလႆႈလွင်ႈတၢင်းသေပွၵ်ႈ လႄႈ ဢၼ်ပဵၼ်ထိတ်ႉၼႆႉၵေႃႈ တေၶတ်းၸႂ်ႁဵတ်းၵူႈလွၵ်းၵူႈလၢႆး ၼင်ႇႁိုဝ်မၼ်းတေလႆႈထူပ်းႁၼ်ဢၼ်ပဵၼ်ဝိၺိၺ်ႇၶွင်လၢဝ် ၵူၺ်းၵႃႈဝႃႈ ဢမ်ႇတွၼ်ႉထူပ်းႁၼ်သေပွၵ်ႈ လႄႈ ဢမ်ႇဝႃႈမၼ်းၸၢႆးတေၵႂႃႇႁႃၸူးဢၼ်ပဵၼ်မေႃၽီၶဝ် ၸွႆႈထႅမ်မၼ်းသေတႃႉၵေႃႈ ဢမ်ႇမီးၽႂ်ၸွႆႈထႅမ်မၼ်း ၵွပ်ႈပိူၼ်ႈႁူႉဝႃႈ တၢင်းႁၵ်ႉၵူၼ်းလႄႈၽီ ဢမ်ႇၸၢင်ႈထိုင်တီႈဢွင်ႇမၢၼ်လႆႈ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၼႆႉၵေႃႈ ၸင်ႇလႆႈဝူၼ်ႉဢၢၼ်းတႅပ်းတတ်းသဵၼ်ႈၸႂ်ဝႃႈ တေၶႃႈတူဝ်တၢႆ ၵိုၵ်းတူၼ်ႈတၵ်ႉၶဵၼ်းတူၼ်ႈၼႆႉသေ ပေႃးဝႃႈဢမ်ႇလႆႈယူႇႁူမ်ႈၸွမ်းလၢဝ်ၵေႃႈၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၼႆႉၵေႃႈ ၸင်ႇလႆႈဢွၵ်ႇမႃးၼႄတူဝ် ႁႂ်ႈဢၼ်ပဵၼ်ၸၢႆးထိတ်ႉၼႆႉလႆႈႁၼ် လႄႈ သပ်းလႅင်းလၢတ်ႈၼႄပၼ်ဝႃႈ တႅၵ်ႈသမ်ႉဝႃႈ ထိတ်ႉၼႆႉတေတၢႆၵႂႃႇယဝ်ႉသေတႃႉၵေႃႈ ဝိၺိၺ်ႇၶွင်ထိတ်ႉၼႆႉ တေဢမ်ႇမီးဝၼ်းထူပ်းႁၼ်လၢဝ်လႆႈ လႄႈ တေလႆႈၵႂႃႇသၢႆႈတႅၼ်းဝူတ်ႈၵၢမ်ႇၵႃႈၼၼ်ႉၼိုင်ႈၵူၺ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈဢွၼ်ႇဝွၼ်းႁႂ်ႈၸဝ်ႈမႄႈတၵ်ႉၶဵၼ်းၼႆႉ ၸွႆႈထႅမ်မၼ်း ႁႂ်ႈလႆႈထူပ်းႁၼ်ၵူၼ်းၵေႃႉဢၼ်မၼ်းႁၵ်ႉထႅင်ႈပွၵ်ႈၼိုင်ႈ။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈမႄႈၼႆႉ တေလႅၵ်ႈလၢႆႈတၢင်းဝူၼ်ႉၶွင်ထိတ်ႉဢမ်ႇလႆႈယဝ်ႉၵေႃႈ ဢၼ်ပဵၼ်ၸဝ်ႈမႄႈၵေႃႈ ၸင်ႇလႆႈဝူၼ်ႉဢၢၼ်းတႃႇတေၸွႆႈထႅမ်မၼ်းသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၶမ်းၼႆႉၵေႃႈ ၸင်ႇလႆႈဝူၼ်ႉဝႃႈ တေၸွႆႈထႅမ်မၼ်းသေၼႆ ၵမ်းၼၼ်ႉၵေႃႈ ၸင်ႇလၢတ်ႈၼႄၸၢႆးထိတ်ႉဝႃႈ သင်ၸိူင်ႉၶႂ်ႈထူပ်းႁၼ်ၵေႃႉႁၵ်ႉထႅင်ႈပွၵ်ႈၼိုင်ႈ ႁႂ်ႈၵႂႃႇႁႃဢၼ်ပဵၼ်မွၵ်ႇမႆႉတၵ်ႉၶဵၼ်းၶမ်းၼႆသေ ၵွပ်ႈပိူဝ်ႈဝႃႈ 100 ပီ မၼ်းတေၵီႈမႃးၼိုင်ႈပွၵ်ႈၵူၺ်း။ လႄႈ ၵမ်းၼၼ်ႉ မိူဝ်ႈၽွင်းဢၼ်ထိတ်ႉလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈမီးတီႈမုင်ႈမွင်းသေ မီးတၢင်းသိူဝ်းၸႂ် လႄႈ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၵေႃႈ ၸင်ႇလႆႈဢၢပ်ႈပၼ်မႂ်မႆႉၵႄႇၶႅၼ်ႇဢၼ်ၼိုင်ႈ တေပဵၼ်မႂ်မႆႉၸီႉတၢင်း ပေႃးဝႃႈထိတ်ႉၵႂႃႇမႅၼ်ႈၸွမ်းတၢင်းမၼ်း ပေႃးဝႃႈၼႆၸိုင် တေမီးသႅင်ဢွၵ်ႇမႃးတီႈပၢႆမၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈမိူဝ်းႁႅၼ်းၶူဝ်းသႂ်ႇတီႈၼႂ်းႁိူဝ်းတူၼ်ႈမႆႉတၵ်ႉၶဵၼ်းဢွၼ်ႇမၼ်းသေ ၽၢႆးႁိူဝ်းၵႂႃႇၸွမ်းသၢႆမႄႈၼမ်ႉ။ ၵူၺ်းၵႃႈဝႃႈ ၵၢၼ်ဢွၵ်ႇၶၢဝ်းတၢင်းၼႆႉ တေလႆႈထူပ်းၽေးၶဵၼ် ဢၼ်ယၢပ်ႇၸႂ်ၽိုတ်ႇယူႇတႃႇသေႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၽူၼ်ၽူၼ်လူမ်းလူမ်း ၽတ်ႉလူင်းမႃးသေ ႁဵတ်းႁႂ်ႈၼမ်ႉၼွင်း လႄႈ ဢၼ်ပဵၼ်ႁိူဝ်းၶွင်ၸၢႆးထိတ်ႉၵေႃႈ ၸင်ႇလႆႈပိၼ်ႈသေ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈတူၵ်းလူင်းၵႂႃႇတီႈၼႂ်းၼမ်ႉ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၼၵႃးလူင်တူဝ်ၼိုင်ႈ ပေႃႇမႃးသေ လႄႈ ၸင်ႇလႆႈဢဝ်ႁၢင်မၼ်းၼႆႉ မႃးၵဵဝ်ႈဢဝ် ဢၼ်ပဵၼ်တူဝ်ထိတ်ႉၼႆႉသေ လူင်းၵႂႃႇတီႈမိူင်းပၢင်ႇလၢႆႇသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ထိတ်ႉလႆႈတိုၼ်ႇၶိုၼ်ႈမႃးသေ မႃးမီးဝႆႉယူႇတီႈမိူင်းၼၵႃး။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၼၢင်းၼႃးၶီးၼႆႉ လႆႈႁၼ်ဝႃႈ ၼမ်ႉတေထူမ်ႈမၼ်းၸၢႆးယဝ်ႉၼႆသေ ၸင်ႇလႆႈဢဝ်ၸၢႆးထိတ်ႉၼႆႉ မႃးၼွၼ်းယူႇတီႈမိူင်းပၢင်ႇလၢႆႇၼႆႉ။ ဢၼ်ပဵၼ်ထိတ်ႉလိုမ်းတူဝ်ၵႂႃႇ ပဵၼ်ၶၢဝ်းတၢင်း 2 ဝၼ်း လႄႈ မိူဝ်ႈဢၼ်မၼ်းတိုၼ်ႇၶိုၼ်ႈမႃး ဢၼ်ပဵၼ်ၼႃးၶီးၵေႃႈ ၸင်ႇလႆႈလၢတ်ႈၼႄမၼ်းဝႃႈ လႆႈႁၼ်ဝႃႈ ထိတ်ႉၼႆႉ လႆႈလိုမ်းတူဝ်ဝႆႉယူႇသေလႄႈ ၸင်ႇလႆႈၸွႆႈလူင်းမႃးဝႆႉတီႈမိူင်းၼၵႃး လႄႈ လၢတ်ႈဝႃႈ သင်ၸိူင်ႉဝႃႈ ၶႂ်ႈယူႇတီႈမိူင်းၼၵႃးၼႆႉ လူၺ်ႈဢမ်ႇတွင်ႈဝူၼ်ႉဢီႈသင်ၵေႃႈလႆႈ။ ၵူၺ်းၵႃႈဝႃႈ ဢၼ်ပဵၼ်ထိတ်ႉၼၼ်ႉၵေႃႈ ၸင်ႇလၢတ်ႈဝႃႈ မၼ်းတေပွၵ်ႈမိူဝ်းၶိုၼ်းတီႈမိူင်းၵူၼ်း ၵွပ်ႈပိူဝ်ႈဝႃႈ တေလႆႈၵႂႃႇႁႃဢၼ်ပဵၼ်တူၼ်ႈမွၵ်ႇမႆႉတၵ်ႉၶဵၼ်းၶမ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးၶီးၼီးၵေႃႈ ၸင်ႇလႆႈၶတ်းၸႂ်သပ်းလႅင်းၼႄထိတ်ႉဝႃႈ တူၼ်ႈမွၵ်ႇတၶဵၼ်းၶမ်းၼၼ်ႉ ဢမ်ႇမီးတူဝ်တႄႉမၼ်း မီးၼႂ်းဢပုမ်ႇၵူၺ်းၼႆသေ ၵူၺ်းၵႃႈဝႃႈ ဢမ်ႇဝႃႈၸိူင်ႉႁိုဝ် ထိတ်ႉၼႆႉၵေႃႈ ဢမ်ႇယွမ်းၵိုတ်းလိုဝ်ႈလွင်ႈတၢင်းတင်ႈၸႂ် တီႈၼႂ်းၸႂ်မၼ်းၼၼ်ႉ လႄႈ ၵမ်းၼၼ်ႉ ဢၼ်ပဵၼ်ၼႃးၶီႇၼီးၵေႃႈ ၸင်ႇလႆႈဢၢၼ်းဢဝ်ထိတ်ႉၼႆႉ မိူဝ်းသူင်ႇၶိုၼ်းတီႈမိူင်းၵူၼ်း။ ၵူၺ်းၵႃႈ မိူဝ်ႈဢၼ်ၶႃတင်းသွင် တိုၵ်ႉဢုပ်ႇၵၼ် ဢၼ်ပဵၼ်ၸဝ်ႈၶုၼ်ၼၵႃး ၽယႃးဝၸီႇရၼႃႇၶရၢတ်ႈၵေႃႈ ၸင်ႇလႆႈဢွၵ်ႇမႃးသေ လႄႈ ၸင်ႇလႆႈမႃးႁၢမ်ႈသီးဝႆႉ ၵွပ်ႈပိူဝ်ႈဝႃႈ မၼ်းသူၼ်ၸႂ် ဢၼ်ပဵၼ်ၸၢႆးၼုမ်ႇၵေႃႉဢၼ်လၢတ်ႈဝႃႈ မွၵ်ႇတၶဵၼ်းၶမ်း ၵွပ်ႈမၼ်းပဵၼ်မွၵ်ႇဢၼ်ထွတ်ႈမျၢတ်ႈ ၸၢင်ႈႁဵတ်းႁႂ်ႈဢဵၼ်ႁႅင်းၼၵႃးၼႆႉ ဢုပ်ႉပိူင်ႇလႆႈမိူင်းၵူၼ်း လႄႈ မိူင်းတႂ်ႈၼမ်ႉတင်းမူတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈၶတ်းၸႂ်တွင်ႈထၢမ် ဢၼ်ပဵၼ်ၸၢႆးၼုမ်ႇဢွၼ်ႇ ထိတ်ႉၼႆႉသေ ၵူၺ်းၵႃႈ ထိတ်ႉၵေႃႈ ဢမ်ႇယွမ်းလၢတ်ႈဢွၵ်ႇလႃးလႃး ထိုင်တီႈႁဵတ်းႁႂ်ႈ ဢၼ်ပဵၼ်ၸဝ်ႈၶုၼ်ၼၵႃးၼႆႉ ၸႂ်လမ် လႄႈ သင်ႇႁႂ်ႈသိုၵ်းႁၢၼ်ၼႆႉ ၺွပ်းတူဝ်ထိတ်ႉၼႆႉ ၵႂႃႇၶင်ဝႆႉသေ လႄႈ ဢၼ်ပဵၼ်ထိတ်ႉၼႆႉၵေႃႈ ၸင်ႇလႆႈထုၵ်ႇၺႃး ဢၼ်ပဵၼ်သိုၵ်းႁၢၼ်ၼၵႃး ၺွပ်းမၼ်းမႃးၶင်ဝႆႉ တေႃႇထိုင်ၼၵႃးၶဝ်လႆႈၸွမ်းၼင်ႇဢၼ်ၶဝ်ၶႂ်ႈလႆႈၼၼ်ႉသေ ဢၼ်ပဵၼ်ထိတ်ႉၼႆႉၵေႃႈ ဢမ်ႇယွမ်းလၢတ်ႈဢွၵ်ႇမႃးလႃးလႃး လႄႈ ဢၼ်ပဵၼ်ၼႃးၶီႇၼီးၵေႃႈ တေဢဝ်ၶဝ်ႈဢဝ်ၼမ်ႉမႃးသူင်ႇပၼ်။ ၵူၺ်းၵႃႈဝႃႈ ဢၼ်ပဵၼ်ၸၢႆးထိတ်ႉၼႆႉၵေႃႈ ဢမ်ႇယွမ်း တေၼၢဝ်ႉယူႇတီႈၶွၵ်ႈၼၼ်ႉသေ ဢဝ်တူဝ်မၼ်း ၽတ်ႉသႂ်ႇၸွမ်းလဵၵ်းလႄႈ ထိုင်တီႈႁဵတ်းႁႂ်ႈပဵၼ်တၢင်းၸဵပ်းပၢတ်ႇလူင်ၵႂႃႇတင်းတူဝ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးၶီႇၼီးၵေႃႈ ယဵၼ်ႇၸႂ်တူၺ်း ပိူၼ်ႈပေႉၵိၼ်တေႃႇၼိူဝ်ၸၢႆးထိတ်ႉၼႃႇယဝ်ႉသေ ဢမ်ႇလႆႈ။ ၵမ်းၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၼၵႃးသေ ၶိုၼ်ႈမႃးတီႈမိူင်းၵူၼ်း။ လႄႈ ဢၼ်ပဵၼ်သိုၵ်းႁၢၼ်ၸိူဝ်းၼႆႉ လႆႈႁၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်လိုပ်ႈလမ်းၸွမ်း ၼင်ႇႁိုဝ်တေၺွပ်းလႆႈ ဢၼ်ပဵၼ်ၼႃးၶီႇၼီးၼၼ်ႉ ပွၵ်ႈမႃးၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးၶီႇၼီးၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၼၵႃးသေ ပိူဝ်ႈတႃႇတေၵႅတ်ႇၶႄထိတ်ႉဝႆႉ။ လႄႈ ၵမ်းၼၼ်ႉ ၼႃးၶီႇၼီးၵေႃႈ ၶေႉၶဵင်ႇသိုၵ်းႁၢၼ်ၼၵႃးလႆႈသေ ၵူၺ်းၵႃႈ တူဝ်မၼ်းၼၢင်းၵေႃႈ လႆႈတၢင်းၸဵပ်းဝၢတ်ႇ။ မၼ်းၵေႃႈ လၢတ်ႈၼႄႁႂ်ႈထိတ်ႉၼႆႉ ႁဵတ်းဢွၵ်ႇၶၢဝ်းတၢင်း ၵႂႃႇၸွမ်းႁႃ ဢၼ်ပဵၼ်မွၵ်ႇတၶဵၼ်းၶမ်း။ ၵူၺ်းၵႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ဢမ်ႇၸၢင်ႈပွႆႇၽႃႈပႅတ်ႈၼႃးၶီႇၼီး လႄႈ ၸင်ႇလႆႈႁွပ်ႇဢဝ်တူဝ်ၼႃးၶီႇၼီးၼႆႉ ၵႂႃႇၸွမ်း လႄႈ ၸင်ႇလႆႈၶတ်းၸႂ်မႄးႁိူဝ်းဢွၼ်ႇမၼ်းသေ လႄႈ မိူဝ်ႈဢၼ်ႁိူဝ်းၶႃတင်းသွင်လီယဝ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈဢွၼ်ၵၼ် ဢွၵ်ႇၶၢဝ်းတၢင်းထႅင်ႈသေ လႄႈ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၼၵႃးလူင် မိူဝ်ႈလႆႈႁူႉဝႃႈ ၶႃတင်းသွင် ဢွၵ်ႇၶၢဝ်းတၢင်းၵႂႃႇယဝ်ႉၼၼ်ႉၵေႃႈ ၸႂ်လမ်ယူႇသေတႃႉ ၵူၺ်းၵႃႈဝႃႈ တေသူင်ႇၵူၼ်းသေ လၵ်ႉငွႆးၵႂႃႇၸွမ်းလင်ၶႃတင်းသွင် လွႆးလွႆးၵူၺ်း။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၼႆႉ ၶႂ်ႈႁူႉတီႈယူႇ ဢၼ်ပဵၼ်မွၵ်ႇတၶဵၼ်းၶမ်းၼၼ်ႉၼႆသေ လႄႈ ဢၼ်ပဵၼ်ထိတ်ႉလႄႈတင်းၼၢင်းၼၵႃးၼႆႉၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်းမႃး လႄႈ မႃးထိုင်သႂ်ႇတီႈၼိုင်ႈ မႅၼ်ႈၽွင်းမိူဝ်ႈၾႆးတိုၵ်ႉႁုပ်ႇမႆႈၵႂႃႇမူတ်း ၸွမ်းသွင်ၽင်ႇၼမ်ႉၼၼ်ႉၼႆသေ လႄႈ ၸွမ်းၸိူဝ်းၼၼ်ႉၵေႃႈ ပဵၼ်တီႈယူႇပိူၼ်ႈ တီႈသဝ်းပိူၼ်ႈ လႄႈ ဢၼ်ပဵၼ်တူဝ်သတ်းၵေႃႈ ၸင်ႇလႆႈဢွၼ်ၵၼ်ပၢႆႈလူင်းၼမ်ႉသေ ၼင်ႇႁိုဝ်တေပူၼ်ႉၾႆး။ ဢၼ်ပဵၼ်ၼႃးၶီႇၼီးၵေႃႈ ၸင်ႇသင်ႇႁႂ်ႈဢၼ်ပဵၼ်ထိတ်ႉၼႆႉ ၵိုတ်းႁိူဝ်း ၵွပ်ႈပိူဝ်ႈဝႃႈ တေလႆႈၸွႆႈထႅမ်လွင်ႈၾႆးမႆႈၸိူဝ်းၼႆႉ။ ၵူၺ်းၵႃႈ ထိတ်ႉၼႆႉ ဢမ်ႇယွမ်းလႃးလႃး မၼ်းၼိုင်ႈၶႅၼ်းၶတ်းၸႂ် ပိူဝ်ႈတႃႇတေၽၢႆးၵႂႃႇဝႆးဝႆး။ ၵူၺ်းၵႃႈ ၵမ်းၼိုင်ႈ ၸင်ႇလႆႈမီးသဵင်လုၵ်ႈဢွၼ်ႇယိင်းၵေႃႉၼိုင်ႈ ႁွင်ႉသႅၼ်ႇႁႆႈဢွၵ်ႇမႃး ယူႇတီႈၼႂ်းၵႄႈၵွင်ၾႆး။ ၵွပ်ႈပိူဝ်ႈဝႃႈ ထိတ်ႉၼႆႉ ပဵၼ်ၵူၼ်းဢၼ်မီးၼမ်ႉၸႂ်လႄႈ မိူဝ်ႈၽွင်းႁၼ်ပိူၼ်ႈထူပ်းတၢင်းယၢပ်ႇၽိုတ်ႇၵေႃႈ တေၶတ်းၸႂ်ၸွႆႈထႅမ်ယူႇတႃႇသေႇ။ လႄႈ ၽၢႆႇတၢင်းၼႃးၶီႇၼီးၵေႃႈ ၸင်ႇလႆႈလုတ်ႇဢဝ်ၼမ်ႉသေ ၸင်ႇလႆႈႁူတ်းၾႆး ထိုင်တီႈပေႃးမွတ်ႇၵႂႃႇတင်းမူတ်း။ လႄႈ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်မႃးထူပ်းႁၼ် ယိင်းသၢဝ်ဢွၼ်ႇၵေႃႉၼိုင်ႈ ၼင်ႈႁွင်ႉႁႆႈဝႆႉယူႇသေ ယိင်းသၢဝ်ဢွၼ်ႇၵေႃႉၼႆႉ မီးၸိုဝ်ႈဝႃႈ ၵႅဝ်ႈၼႆသေ ၵမ်းၼၼ်ႉ ၽၢႆႇတၢင်းထိတ်ႉ လႆႈႁၼ်လုၵ်ႈဢွၼ်ႇယိင်းၵေႃႉၼႆႉယဝ်ႉၵေႃႈ ၸင်ႇလႆႈယိၼ်းဢဵတ်းလူ လႄႈ ၸင်ႇလႆႈၵဵပ်းဢဝ် ဢၼ်ပဵၼ်လုၵ်ႈဢွၼ်ႇၵေႃႉၼႆႉသေ ၵွပ်ႈပိူဝ်ႈလုၵ်ႈဢွၼ်ႇၵေႃႉၼႆႉလၢတ်ႈဝႃႈ ၶဝ်တင်းသၢမ်ၵေႃႉ ပေႃႈမႄႈလုၵ်ႈ မႃးႁႃယႃႈယႃ တီႈၼႂ်းပႃႇထိူၼ်ႇ ၵူၺ်းၵႃႈ ဢၼ်ပဵၼ်ၾႆးၵိုင်းၵၢင်း လုၵ်ႉမႆႈႁႅင်းလႄႈ ၸင်ႇလႆႈမႆႈပႅတ်ႈ ဢၼ်ပဵၼ်ပေႃႈလႄႈမႄႈမၼ်း လႆႈတၢႆၵႂႃႇယဝ်ႉၼႆသေ လႄႈ မိူဝ်ႈၽွင်းဢၼ်ၼႃးၶီႇၼီး ၸွႆႈထႅမ်ႁူတ်းပၼ်ၾႆးၼၼ်ႉ မွတ်ႇယဝ်ႉသေၵေႃႈ ၽၢႆႇတၢင်းထိတ်ႉၵေႃႈ မိူၼ်ၼင်ႇဝႃႈ မီးလွင်ႈဢုၼ်ႇၸႂ် မိူဝ်ႈယူႇၸွမ်းၼႃးၶီႇၼီး လႄႈ မိူဝ်ႈၽွင်းဢၼ်ၾႆးၸိူဝ်းၼႆႉ လပ်းၵႂႃႇယဝ်ႉၵေႃႈ ဢၼ်ပဵၼ်ၶဝ်တင်းသၢမ်ၵေႃႈ ၸင်ႇလႆႈဢွၼ်ၵၼ် သိုပ်ႇဢွၵ်ႇၶၢဝ်းတၢင်းမႃးထႅင်ႈသေ ၸင်ႇလႆႈမႃးလတ်းသႂ်ႇ တီႈၼႂ်းၵၢင်ၵႄႈမွၵ်ႇၵုမ်ႈဢၼ်သုမ်ႇ ၵုမ်ႈသမ်ႉပေႃးလပ်းသိင်ႇလူင်းၵႂႃႇမူတ်းၼၼ်ႉသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈဢၢၼ်းဢဝ် ဢၼ်ပဵၼ်ဝႂ်မႆႉၵတ်ႉၶႅၼ်ႇ ဢွၵ်ႇမႃးတူၺ်း ၵူၺ်းမိူၼ်ၼင်ႇဝႃႈ တီႈၼႆႈမၼ်းဢမ်ႇမီးဢဵၼ်ႁႅင်းသင်လႄႈ ၸႂ်ႉတၢင်းၵတ်ႉၶႅၼ်ႇလႆႈ လႄႈ ၽၢႆႇတၢင်းၼႃးၶီႇၼီးၵေႃႈ ဝူၼ်ႉဢၢၼ်း ပိူဝ်ႈတႃႇတေႁဵတ်းႁႂ်ႈ ၶေႉၶဵင်ႇလႆႈဢဵၼ်ႁႅင်းဢၼ်ၼႆႉ။ ၵူၺ်းၵႃႈ ၽၢႆႇတၢင်းၼႃးၶီးၼီးၵေႃႈ ဢမ်ႇၸၢင်ႈၶေႉၶဵင်ႇလႆႈဢဵၼ်ႁႅင်းဢၼ်ၼႆႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ႁိူဝ်းၶွင်ထိတ်ႉၵေႃႈ ၸင်ႇလႆႈၶဝ်ႈၵႂႃႇၸမ်ၾင်ႇသေ မႃးထိုင်တီႈၾင်ႇတီႈၼႆႈ လႄႈ တီႈၼႆႈတေပဵၼ်ႁၢင်ႈႁေႃဢၼ်ႁၢမ်း လႄႈ တေမီးႁုၼ်ႇႁၢင်ႈၼၢင်းမႆႉၶဝ် ပၵ်းဝႆႉယူႇသွင်ၽၢၵ်ႇၶၢင်ႈတၢင်း လႄႈ ၵမ်းၼၼ်ႉ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈၶဝ်ႈၵႂႃႇတီႈၽၵ်းတူၼၼ်ႉသေ ၸင်ႇလႆႈမႃးထူပ်းႁၼ် ဢၼ်ပဵၼ်မွၵ်ႇတၵ်ႉၶဵၼ်း လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ မႅၼ်ႈၽွင်းမိူဝ်ႈဢၼ် ထိတ်ႉၼႆႉ တိုၵ်ႉယွင်ႈဢၢမ်း တၢင်းႁၢင်ႈလီၶွင်မွၵ်ႇတၵ်ႉၶဵၼ်းယူႇၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပဵၼ်မွၵ်ႇမႆႉၵႄႈၶႅၼ်ႇ လႄႈ 100 ပီ တေၵီႈၼိုင်ႈပွၵ်ႈၵူၺ်း လႄႈ ၽၢႆႇတၢင်းထိတ်ႉၵေႃႈ ဢမ်ႇထိူင်းသင် ၸင်ႇၼႅတ်ႈၶဝ်ႈၵႂႃႇပိတ်းဢဝ် ဢၼ်ပဵၼ်မွၵ်ႇတၵ်ႉၶဵၼ်းၶမ်းၼၼ်ႉၵမ်းလဵဝ် လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈဢွၼ်ႇယိင်းၵေႃႉၼႆႉ လႄႈ တင်းၼၢင်းၼႃးၶီးၼီးၵေႃႈ ၸင်ႇလႆႈဢွၼ်ၵၼ်မီးတၢင်းသိူဝ်း။ ၵူၺ်းၵႃႈ ယူႇဢမ်ႇႁိုင်ၵမ်းၼိုင်ႈၵူၺ်း ၸင်ႇလႆႈမီးၼၵႃးလူင် ၽုတ်းၶိုၼ်ႈမႃး တဵင်ႇလိၼ်သေ ၶိုၼ်ႈမႃးၸူး။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈ ဢၼ်ပဵၼ်ႁၢင်ႈႁေႃၵဝ်ႇၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်တႅၵ်ႇလႅဝ်ၵႂႃႇသေ မွၵ်ႇမႆႉတၵ်ႉၶဵၼ်းၶမ်းၵေႃႈ ၸင်ႇလႆႈႁၢႆၵႂႃႇၵမ်းလွႆးလွႆး။ ၶဝ်တင်းသၢမ်ၵေႃႈ ၸင်ႇၼႅတ်ႈဢွၼ်ၵၼ်လႅၼ်ႈပၢႆႈ ၼင်ႇႁိုဝ်တေပဵၼ်ႉၸဝ်ႈၶုၼ်ၼၵႃး။ ၵူၺ်းၵႃႈဝႃႈ ဢမ်ႇပူၼ်ႉလႃးလႃး ဢၼ်ပဵၼ်ၼၢင်းၼႃးၶီးၼီးၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၼၵႃးသေ ပိူဝ်ႈတႃႇတေၶဝ်ႈၵႂႃႇၶေႉၶဵင်ႇပေႃႈတူဝ်ၸဝ်ႈၵဝ်ႇ ပိူဝ်ႈတႃႇတေၸွႆႈၵႅတ်ႇၶႄပၼ်ၵူၼ်းၵေႃႉဢၼ်မၼ်းႁၵ်ႉၼႆသေ လွင်ႈၶေႉၶဵင်ႇၼၵႃးၼႆႉသေ ႁဵတ်းႁႂ်ႈၽႅၼ်ႇလိၼ်သၼ်ႇဝႆ လႄႈ ၸင်ႇႁဵတ်းႁႂ်ႈလုၵ်ႈဢွၼ်ႇယိင်းၵႅဝ်ႈၼႆႉ တူၵ်းလူင်းၵႂႃႇတီႈၼႂ်းလိၼ်တႅၵ်ႇၶၢပ်ႇ။ ၵၢမ်ႇလီ ဢၼ်ပဵၼ်ထိတ်ႉၼႆႉ တၼ်းမႃးၸွႆႈထႅမ်ဝႆႉလႆႈသေ ၵူၺ်းၵႃႈ လွင်ႈမၼ်းၸွႆႈထႅမ်ၵႅဝ်ႈပွၵ်ႈၼႆႉၼၼ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်မွၵ်ႇမႆႉတၵ်ႉၶဵၼ်းၶမ်းမၼ်းၼၼ်ႉ တူၵ်းလူင်းၵႂႃႇတီႈၼႂ်းလိၼ်တႅၵ်ႇၶၢပ်ႇၼႆႉသေ ႁၢႆၵႂႃႇၵမ်းလွႆးလွႆး။ လႄႈ ဢၼ်ပဵၼ်ထိတ်ႉၵေႃႈ ၸင်ႇၼႅတ်ႈဢွၼ်ဢဝ်ၵႅဝ်ႈၼႆႉ ၼႅတ်ႈဢွၵ်ႇမႃးဝႆးဝႆး။ ၵူၺ်းၵႃႈဝႃႈ ဢမ်ႇတၼ်းပူၼ်ႉဢၼ်ပဵၼ်ၸဝ်ႈၶုၼ်ၼၵႃးၼႆႉသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈမႃးၺွပ်းတူဝ်ထိတ်ႉဝႆႉသေ ထၢမ်ႁႃဢၼ်ပဵၼ်မွၵ်ႇမႆႉတၵ်ႉၶဵၼ်းၶမ်းၼၼ်ႉ လႄႈ ၵမ်းၼၼ်ႉ ဢၼ်ပဵၼ်ထိတ်ႉၵေႃႈ လၢတ်ႈဝႃႈမၼ်းႁၢႆယဝ်ႉ။ လႄႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇ ၸင်ႇလႆႈလၢႆႈႁၢင်ႈပဵၼ်တူဝ်ၸဝ်ႈၵဝ်ႇယဝ်ႉ ပိူဝ်ႈတႃႇတေဢဝ်ၶဝ်ၼႆႉ တႅင်းသႂ်ႇတီႈတူဝ်ထိတ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼႃးၶီးၼီးၵေႃႈ ၸင်ႇလႆႈမႃးဢဝ်တူဝ်မၼ်းႁႄႉဝႆႉသေ ၸင်ႇလႆႈထုၵ်ႇၺႃးဢၼ်ပဵၼ်ၶဝ်ပေႃႈၶဝ်ၼၼ်ႉ တႅင်းသႂ်ႇတီႈတွင်ႉမၼ်းၼၢင်း လႄႈ ႁဵတ်းႁႂ်ႈဢၼ်ပဵၼ်ၼႃးၶီးၼီး လႆႈလၢႆႈႁၢင်ႈမႃးပဵၼ်ၵူၼ်းၵမ်းလွႆးလွႆး။ လႄႈ ၽၢႆႇတၢင်းထိတ်ႉၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇၵွတ်ႇဢၼ်ပဵၼ်ၼႃးၶီးၼီး လႄႈ ၽၢႆႇတၢင်းၸဝ်ႈၶုၼ်ၼၵႃးၵေႃႈ လႆႈႁၼ်ဝႃႈ ၶဝ်မၼ်းတႅင်းၺႃးလုၵ်ႈယိင်းတူဝ်ၸဝ်ႈၵဝ်ႇယဝ်ႉၵေႃႈ ၸင်ႇလႆႈယိၼ်းတိူဝ်ႉၸႂ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈၸႂ်ႉၵႃႇထႃႇ ပိူဝ်ႈတႃႇတေၸွႆႈထႅမ်လုၵ်ႈမၼ်း။ ၵူၺ်းၵႃႈဝႃႈ ဢၼ်ပဵၼ်ၼႃးၶီးၼီး လႆႈမူတ်းလူမ်းထူၺ်ႈၸႂ်ၵႂႃႇယဝ်ႉ။ ၵူၺ်းၵႃႈ ယူႇယူႇၵမ်းၼိုင်ႈ ဢၼ်ပဵၼ်လုၵ်ႈဢွၼ်ႇယိင်း ဢၼ်ၸိုဝ်ႈဝႃႈၵႅဝ်ႈၼႆႉၵေႃႈ ၸင်ႇလႆႈပိဝ်ၶိုၼ်ႈမႃးသေ တီႈတႄႉမၼ်း ၵႅဝ်ႈၼႆႉပဵၼ်ယိင်းလိူၼ် လႄႈ ပဵၼ်ပီႈသၢဝ်ၶွင်ယိင်းလၢဝ်။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၶမ်းၼႆႉ ပၼ်ၼႃႈတီႈပုၼ်ႈၽွၼ်းမၼ်း ႁႂ်ႈမၼ်းၸွမ်းမႃးသူင်ႇ ဢၼ်ပဵၼ်ၸၢႆးထိတ်ႉၼၼ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၶမ်းၵေႃႈ ၸင်ႇလႆႈႁွင်ႉဢဝ် ဢၼ်ပဵၼ်ယိင်းလၢဝ်ၼၼ်ႉဢွၵ်ႇမႃး လႄႈ ယိပ်းတင်းၵိင်ႇမွၵ်ႇမႆႉတၵ်ႉၶဵၼ်းၶမ်း ဢၼ်ထိတ်ႉလႆႈဢဝ်ႁၢႆဝႆႉၼၼ်ႉသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းတၵ်ႉၶဵၼ်းၶမ်းၵေႃႈ ၸင်ႇလႆႈဢဝ်မွၵ်ႇမႆႉဢွၵ်ႇမႃးတွၼ်ႈပၼ်ပုၼ်ႈတႃႇထိတ်ႉသေ ပိူဝ်ႈတႃႇတေၵွၵ်းၵႂႃႇၶိုၼ်း လႄႈ ၸင်ႇလၢတ်ႈဝႃႈ ပေႃးဝႃႈ ၶႂ်ႈယွၼ်းသူးပၼ်ပုၼ်ႈတႃႇၵူၼ်းၵေႃႉဢၼ်ႁဝ်းႁၵ်ႉၸိုင် မွၵ်ႇတၵ်ႉၶဵၼ်းၶမ်းၼႆႉ တေယွၼ်းသူးလႆႈၼိုင်ႈၵမ်းၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈမႄႈတၵ်ႉၶဵၼ်းၶမ်း လႄႈ တင်းယိင်းလၢဝ်ၼႆႉၵေႃႈ ၸင်ႇလႆႈႁၢႆလၢႆၵႂႃႇသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထိတ်ႉၵေႃႈ ၸင်ႇလႆႈဢထိတ်ႉထၢၼ်ႇသေ လၢတ်ႈဝႃႈ ယွၼ်းသူးႁႂ်ႈၵူၼ်းၵေႃႉဢၼ်မၼ်းႁၵ်ႉ လႆႈမီးသၢႆၸႂ်မႃးၶိုၼ်း လႄႈ ဢၼ်ပဵၼ်မွၵ်ႇတၵ်ႉၶဵၼ်းၶမ်းၵေႃႈ ႁၢႆလၢႆၵႂႃႇသေ လႄႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်လၢဝ် လႄႈ တင်းလိူၼ် လႄႈ ၸဝ်ႈမႄႈတၵ်ႉၶဵၼ်းၶမ်းၵေႃႈ ၸင်ႇလႆႈႁၢႆလၢႆၵႂႃႇၵမ်းလွႆးလွႆး လႄႈ ၵမ်းၼၼ်ႉ ဢၼ်ပဵၼ်ၼႃးၶီးၼီးၵေႃႈ ၸင်ႇလႆႈႁူႉတူဝ်ၶိုၼ်ႈမႃးၶိုၼ်း လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈယိၼ်းၸူမ်းသေ ၸင်ႇၼႅတ်ႈၶဝ်ႈၵႂႃႇၵွတ်ႇ ဢၼ်ပဵၼ်ၼႃးၶီးၼီးၼႆႉၵမ်းလဵဝ် လႄႈ ၽၢႆႇတၢင်းၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈယိၼ်းၸူမ်း မိူဝ်ႈႁၼ်လုၵ်ႈယိင်းမၼ်း ၶိုၼ်းမီးသၢႆၸႂ်ပွၵ်ႈမႃးၶိုၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈဢၼ်ၸဝ်ႈၶုၼ်ၼၵႃး ဢၼ်တေႁွင်ႉလုၵ်ႈမၼ်းမိူဝ်းၶိုၼ်းတီႈမိူင်းပၢင်ႇလၢႆႇ ၵူၺ်းၵႃႈ လုၵ်ႈမၼ်းလၢတ်ႈဝႃႈ မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ၵူၼ်းထမ်ႇမတႃႇဢွၼ်ႇၵူၺ်း တေယွၼ်းယူႇတီႈမိူင်းၵူၼ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၼႆႉၵေႃႈ ၸင်ႇလႆႈၵွတ်ႇလုၵ်ႈယိင်းသၢဝ်မၼ်းသေ ဢဝ်ႁူၺ်ႇသႅင်ၵျႃႉၶႅၼ်ႇဢၼ်ၼိုင်ႈပၼ်ဝႆႉ။ ပေႃးလူဝ်ႇတၢင်းၸွႆႈထႅမ်မိူဝ်ႈလႂ် ႁႂ်ႈလုပ်ႈတီႈႁူၺ်ႇသႅင်ဢၼ်ၼႆႉသေ ၸဝ်ႈၶုၼ်ၼၵႃးတေမႃးထိုင်တီႈၼႆႈၵမ်းလဵဝ်ၼႆသေ လႄႈၵမ်းၼၼ်ႉ ဢၼ်ပဵၼ်ထိတ်ႉၵေႃႈ ၸင်ႇလႆႈယွၼ်းႁႂ်ႈၼႃးၶီးၼီးမႃးယူႇၸွမ်းမၼ်း လႄႈဢၼ်ပဵၼ်ၼႃးၶီးၼီးၵေႃႈ ၸင်ႇလႆႈၽွမ်ႉၸွမ်းသေ လႄႈၵမ်းၼၼ်ႉ ဢၼ်ပဵၼ်ၶႃတင်းသွင်ၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈႁိူၼ်းၶႃတင်းသွင် လႄႈမိူဝ်းဢွၼ်ၵၼ်ၸႂ်ႉၸၢတ်ႈပၢၼ်ပဵၼ်ၵူၼ်းထမ်ႇမတႃႇသေ ၽုၵ်ႇၽၵ်းၽုၵ်ႇယိူဝ်ႈသေ ႁႃၶၢႆပိူဝ်ႈတႃႇတေလဵင်ႉတွင်ႉၵၼ်မႃးယူႇယဝ်ႉ။ လႄႈတႄႇဢဝ်မိူဝ်ႈၼၼ်ႉမႃး ထိတ်ႉလႄႈတင်းၼႃးၶီးၼီးၵေႃႈ ၸင်ႇလႆႈၸႂ်ႉၸၢတ်ႈပၢၼ်ယူႇႁူမ်ႈၸွမ်းၵၼ်တီႈႁိမ်းၽင်ႇၼမ်ႉၼႆႉ တေႃႇၸူဝ်ႈသုတ်းပၢၼ်။ လႄႈၼႆႉၵေႃႈပဵၼ်ဢပုမ်ႇၶွင် ၼႃးၶီးၼီး လိၵ်ႈၶိတ်ႉၼၵ်ႉ ဢၼ်ၶႃႈလႆႈဢဝ်မႃးပိၼ်ႇၶႆႈၼႄ တႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈပိၼ်ႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်းၶႃႈ။